ဢေႃႈၶႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈမႃးထူပ်းၺႃးၵၼ်ၶႃႈ တင်းၶႃႈမူႇၸၢင်းၵမ်ႇ ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 ၼႆႉၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ မူႇၸၢင်းၵမ်ႇၵေႃႈ မီးတင်းၶၢဝ်ႇငၢဝ်းလီ တွၼ်ႈတႃႇၽူႈမီးၸႂ်မဵတ်ႉတႃႇ ၶႂ်ႈႁဵတ်းတႃႇၼၵုသူဝ်ႇၼႆႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ တီႈဝတ်ႉမွၼ်းႁဝ်းၶႃႈၼႆႉၶႃႈၼေႃႈ မူႇၸၢင်းၵေႃႈ တေဢဝ်တင်းၶၢဝ်ႇငၢဝ်း တီႈဝတ်ႉမွၼ်းႁဝ်းၶႃႈသေ မႃးပွင်ႇလႅင်းပၼ် ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ၸွမ်းၼင်ႇမိူၼ်ၼင်ႇ ပေႃႈမႄႈတၵႃႇသထႃးၶဝ် မၢင်ၸိူဝ်း မၢင်ၵေႃႉမၢင်ၸိူဝ်းၼႆႉၵေႃႈ ၵမ်ႈပႃႈၼမ်ၵေႃႈ တေႁူႉယဝ်ႉၼႆႉၶႃႈၼေႃႈ ဝႃႈတီႈဝတ်ႉမွၼ်းႁဝ်းၶႃႈၼႆႉ မီးၸဝ်ႈသၢင်ႇႁဝ်းၼမ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉၵေႃႈ ၸဝ်ႈသၢင်ႇတီႈမႃးယူႇသဝ်းယူႇတီႈဝတ်ႉမွၼ်း တီႈဝတ်ႉသုဝၼ်ႇၼၶီႇရီႇမူင်းၶူၼ်း ဢမ်ႇၼၼ်ၵေႃႈဝႃႈ ဝတ်ႉမွၼ်းၼႆႉၶႃႈၼေႃႈ။ တီႈလွႆသၵဵတ်းႁဝ်းၶႃႈၼႆႉၼႆႉၵေႃႈ မီးယူႇ 90 ပၢႆယဝ်ႉၼႆႉၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ မူႇၸၢင်းတေမႃးပွင်ႇလႅင်းၶၢဝ်ႇငၢဝ်းထိုင် ပေႃႈမႄႈပီႈၼွင်ႉ တၵႃႇသထႃး ၽူႈမီးၸႂ်မဵတ်ႉတႃႇၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝႃႈတီႈဝတ်ႉမွၼ်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ တီႈဝတ်ႉမွၼ်းႁဝ်းၶႃႈ တွင်ႈၵၢၼ် ဢမ်ႇၼၼ် တီႈဝတ်ႉမွၼ်းႁဝ်းၶႃႈ လူဝ်ႇၼႆႉၶႃႈၼေႃႈ။ လွင်ႈဢၼ်တေလႆႈၸႂ်ႉယူႇၵူႈဝၼ်းၼႆႉၶႃႈၼေႃႈ။ တီႈဝတ်ႉမွၼ်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ၶၢတ်ႇလွင်ႈၼမ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ လွင်ႈၼမ်ႉလိူမ်ႇ ၼမ်ႉၵိၼ် ၼမ်ႉတီႈပဵၼ်ၶူတ်ႇ တီႈပဵၼ်တဝ်ႈၼႆႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈဝတ်ႉမွၼ်းႁဝ်းၶႃႈ ၼမ်ႉလႆႈမူတ်းၵႂႃႇယဝ်ႉၼႆ။ ဢၼ်ၼႆႉၵေႃႈ လႆႈမႃးပွင်ႇလႅင်းၶၢဝ်ႇငၢဝ်းထိုင် ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ သင်ဝႃႈၽႂ်လႂ်မီးၸႂ်မဵတ်ႉတႃႇ ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ ဢွၼ်ၵၼ်မႃးလူႇမႃးတၢၼ်းလႆႈၼႆႉၶႃႈၼေႃႈ။ တေမီးယူႇသၢမ်မဵဝ်းၼႆႉၶႃႈ တီႈမူႇၸၢင်းၼႆႉ မႃးလၢတ်ႈၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႃႇ။ ဢၼ်ၼိုင်ႈၼႆႉၵေႃႈ တေပဵၼ်ၼမ်ႉၼႆႉၶႃႈၼေႃႈ။ လွင်ႈၼမ်ႉၵိၼ်ၼမ်ႉသုင်းၼႆႉၶႃႈၼႃႇ။ ဢၼ်ၼႆႉပဵၼ်ၼမ်ႉပဵၼ်ၶူတ်ႇၼႆႉၶႃႈ။ ပေႃးဝႃႈတီႈဝတ်ႉမွၼ်းႁဝ်းၶႃႈၼႆႉ ႁမ်ႉၵႆတၢင်ႇတီႈ ၵႆဝၢၼ်ႈၵူၼ်း ၵႆႁိူၼ်းၵူၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈဝတ်ႉမွၼ်းႁဝ်းၶႃႈၼႆႉ ၼမ်ႉပပႃးၵေႃႈ ဢမ်ႇထိုင်ၸွမ်းၼႆ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇ တီႈဝတ်ႉမွၼ်းႁဝ်းၶႃႈ တႄႉတႄႉၼႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵေႃႉလႂ်ၽႂ်လႂ် မီးၸႂ်မဵတ်ႉတႃႇ ၶႂ်ႈႁူမ်ႈလူႇႁူမ်ႈတၢၼ်း လွင်ႈၼမ်ႉၵိၼ်ၼမ်ႉသုင်းၼႆႉၼႆႉၵေႃႈ ဢွၼ်ၵၼ်မႃးႁူမ်ႈလူႇႁူမ်ႈတၢၼ်းလႆႈၼႆႉၶႃႈၼေႃႈ။ တီႈဝတ်ႉမွၼ်းႁဝ်းၶႃႈၼႆႉၼႆႉၶႃႈၼေႃႈ။ လိူဝ်သေၼၼ်ႉၵေႃႈ တေမီးထႅင်ႈမဵဝ်းၼိုင်ႈၼႆႉ တေပဵၼ်ၶဝ်ႈသၢၼ်ၼႆႉၶႃႈၼေႃႈ။ တီႈဝတ်ႉမွၼ်းႁဝ်းၶႃႈၼႆႉၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၶဝ်ႈသၢၼ်ၼႆႉၵေႃႈ ဢမ်ႇပေႃးၶႂ်ႈမီးယဝ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆ ဢၼ်ၼႆႉၵေႃႈ ယွၼ်းပွင်ႇလႅင်းၶၢဝ်ႇငၢဝ်းထိုင် ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၶႂ်ႈဢွၼ်ၵၼ်လႆႈမႃးႁူမ်ႈလူႇႁူမ်ႈတၢၼ်း ၶဝ်ႈသၢၼ်ၼႆႉၵေႃႈ ဢွၼ်ၵၼ်မႃးႁူမ်ႈလူႇႁူမ်ႈတၢၼ်းလႆႈၼႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ တီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ ပႂ်ႉႁပ်ႉယူႇၼႆႉၶႃႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ၸဝ်ႈသၢင်ႇႁဝ်းၶႃႈၼႆႉၵေႃႈ မီးယူႇ 90 ပၢႆ ၸမ်တေထိုင် 100 ယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႆႉ တေပဵၼ်ၶႆႇၵႆႇၼႆႉၶႃႈၼေႃႈ။ ၶႆႇၵႆႇၼႆႉၵေႃႈ ပေႃးဝႃႈ တီႈဝတ်ႉမွၼ်းႁဝ်းၶႃႈၼႆႉၼႆႉ လႆႈႁဵတ်းၶဝ်ႈၽၵ်းသုင်းႁင်းၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ပေႃးဝႃႈ မၼ်းမီးဝၢင်းဝၼ်းၵေႃႈ တေမီးပေႃႈမႄႈပီႈၼွင်ႉ တၵႃႇသထႃးၶဝ် မႃးလဵင်ႉသွမ်း မႃးၵၢပ်ႈသွမ်း ဢၼ်ၼႆႉၼႆႉၵေႃႈ တီႈဝတ်ႉႁဝ်းၶႃႈၵေႃႈ တေဢမ်ႇလႆႈႁဵတ်းၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီးတၵႃႇႁဝ်း မႃးလဵင်ႉသွမ်း မႃးၵၢပ်ႈသွမ်း ပေႃးၼႆၸိုင် တီႈဝတ်ႉမွၼ်းႁဝ်းၶႃႈၼႆႉၵေႃႈ လႆႈႁဵတ်းၵေႃႉလဵဝ်ၼႆႉၶႃႈၼေႃႈ။ လႆႈႁဵတ်းၶဝ်ႈသွမ်းၽၵ်းသွမ်းၼႆႉၵေႃႈ သုင်းၵေႃႉလဵဝ်ၼႆႉၶႃႈၼေႃႈ။ ပေႃးဝႃႈ ယွၼ်ႉပိူဝ်ႈၸိူင်ႉၼႆလႄႈ လွင်ႈဝႃႈ လွင်ႈၶဝ်ႈလွင်ႈၽၵ်းၼႆႉၵေႃႈ မၼ်းၵေႃႈတေၶၢၼ်ၸႂ်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈၸဝ်ႈသၢင်ႇမၼ်းၵေႃႈ မီးယူႇ 90 ပၢႆ တီႈဝတ်ႉမွၼ်းႁဝ်းၶႃႈၼႆႉ သမ်ႉမီးႁိူၼ်းတၵႃႇသထႃး မီးမူႇဝၢၼ်ႈၸွမ်းၼႆႉၶႃႈၼေႃႈ။ တေယၢပ်ႇၽိုတ်ႇၼႂ်းလွင်ႈၼႆႉၸွမ်းၼႆႉၶႃႈ။ ဢၼ်ၼႆႉၼႆႉၵေႃႈ ယွၼ်းပွင်ႇလႅင်း ယွၼ်းလၢတ်ႈၼႄ ဢၼ်ပဵၼ်ပိူၼ်ႈႁွင်ႉ ၶူဝ်တႃႇၼ တွၼ်ႈတႃႇၽူႈၵူၼ်းလဵဝ်ၶဝ် တွၼ်ႈတႃႇပေႃႈမႄႈပီႈၼွင်ႉတၵႃႇ တီႈမီးသထႃး ၶႂ်ႈလူႇၶႂ်ႈတၢၼ်း ၶႂ်ႈႁူမ်ႈလူႇႁူမ်ႈတၢၼ်း ဢမ်ႇဝႃႈတေပဵၼ်ၼမ်ႉၵိၼ်ၼမ်ႉသုင်းႁႃႉ ဢမ်ႇဝႃႈတေပဵၼ်ၶဝ်ႈသၢၼ် ဢမ်ႇဝႃႈတေပဵၼ်ၶဝ်ႈသၢၼ်ၼမ်ႉမၼ်း ဢမ်ႇဝႃႈတေပဵၼ် ၶႆႇၵႆႇၼႆႉၶႃႈၼေႃႈ။ ၶႆႇၵႆႇၼႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈ သင်ဝႃႈပေႃႈမႄႈပီႈၼွင်ႉတၵႃႇသထႃးၶဝ် ၵေႃႉလႂ်ၽႂ်လႂ် ၶႂ်ႈမႃးႁူမ်ႈလူႇႁူမ်ႈတၢၼ်းၼႆႉၵေႃႈ မႃးလႆႈၼႆႉၶႃႈၼေႃႈ။ သင်ဝႃႈၽႂ်လႂ်တေၶႂ်ႈမႃးႁူမ်ႈလူႇႁူမ်ႈတၢၼ်း ယင်းဢမ်ႇႁူႉတၢင်းၶဝ်ႈဝတ်ႉႁဝ်းမႃးၼႆႉၵေႃႈ တိတ်းတေႃႇတၢင်းမုၼ်ၸၢင်းလႆႈၼႆႉၶႃႈၼေႃႈ။ ပိူဝ်ႇထူဝ်းမုၼ်ၸၢင်းၵမ်ႇၼႆႉၵေႃႈ တေပဵၼ် ပိူဝ်ႇထူဝ်းၶႃႈမုၼ်ၸၢင်းၵမ်ႇၼႆႉၵေႃႈ တေပဵၼ် 0659109920 ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တိတ်းတေႃႇမႃးႁႃတၢင်းၸဝ်ႈသြႃႇၶႃႈဝတ်ႉမွၼ်းၵေႃႈလႆႈၼႆႉၶႃႈၼေႃႈ။ ပိူဝ်ႇထူဝ်းၶွင်ၸဝ်ႈသြႃႇဝတ်ႉမွၼ်းႁဝ်းၶႃႈတႄႉ တေပဵၼ် 0812872264 ၼႆႉၶႃႈၼေႃႈ။ ပေႃးဝႃႈၽႂ်လႂ်ယင်းပႆႇယၢမ်ႈမႃး ယင်းပႆႇႁူႉဝႃႈ ဝတ်ႉမွၼ်းယူႇတၢင်းလႂ်ၼႆၵေႃႈ ဢွၼ်ၵၼ်တိတ်းတေႃႇမႃးတၢင်းပိူဝ်ႇထူဝ်းမုၼ်ၸၢင်းၶဝ်ၼႆႉၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေတိတ်းတေႃႇမႃးတၢင်းၾဵတ်ႉၶႃႈမုၼ်ၸၢင်း ၾဵတ်ႉၶႃႈၸဝ်ႈၸၢင်းၵမ်ႇၼႆႉ ဢၼ်ဝႃႈၾဵတ်ႉၸဝ်ႈတႆးၼႆႉၶႃႈၼေႃႈ။ ဢၼ်ၼႆႉၼႆႉၵေႃႈလႆႈၼႆႉၶႃႈၼေႃႈ။ ပေႃးဝႃႈ မၢင်ၵေႃႉမၢင်ၸိူဝ်းၵေႃႈ ယင်းပႆႇယၢမ်ႈမႃးၵေႃႈမီးၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈ ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵေႃႉလႂ်ၽႂ်လႂ်ၼႆၼေႃႈ မီးၸႂ်ၸေႇတၼႃႇ မီးသတ်ႉထႃးၼႆၶႃႈၼေႃႈ မီးမူႇမီးၸုမ်းၼႆၶႃႈ ၶႂ်ႈဢွၼ်ၵၼ်မႃးလဵင်ႉသွမ်း ၵၢပ်ႈသွမ်း တီႈဝတ်ႉမွၼ်းႁဝ်းၶႃႈၼႆၵေႃႈ တိတ်းတေႃႇမႃးတၢင်းမုၼ်ၸၢင်းႁဝ်းၶႃႈလႆႈၼႆၶႃႈၼေႃႈ။ ပေႃးဝႃႈ မၢင်တီႈမၢင်မဵဝ်း မၢင်ၵေႃႉ ဢမ်ႇလႆႈတိတ်းတေႃႇမႃးတၢင်းမုၼ်ၸၢင်းႁဝ်းၵေႃႈ မႃးၶိုၵ်ႉၵၼ် မၢင်ပွၵ်ႈၵေႃႈ ဢမ်ႇမီး မၼ်းၵႆႉၺႃး မႃးၺႃးၵၼ် သွင်ၸဝ်ႈ သွင်ၸဝ်ႈတႃႇၼႃႉၼႆၶႃႈၼေႃႈ။ မၼ်းပေႃးၺႃးၵၼ် သွင်ၸဝ်ႈတႃႇၼႃႉ သၢမ်ၸဝ်ႈတႃႇၼႃႉ ဝႃႈၼႆၸိုင် ၶဝ်ႈၽၵ်းႁဝ်းၶႃႈၵေႃႈ တေလိူဝ်ၼႆၼေႃႈ။ ယွၼ်ႉပိူဝ်ႈၼႆ သင်ဝႃႈ ဢၼ်ၼႆႉၵေႃႈ ယွၼ်းပွင်ႇလႅင်းပၼ်ထႅင်ႈမဵဝ်းၼိုင်ႈဝႃႈ သင်ဝႃႈ ၽႂ်လႂ်ၶႂ်ႈမီးၸႂ်ၸေႇတၼႃႇ ၶႂ်ႈမႃးၵၢပ်ႈသွမ်းၵၢပ်ႈပၢၼ်းၼႆၼေႃႈ ၶႂ်ႈမႃးၵၢပ်ႈသွမ်း ၶႂ်ႈမႃးလဵင်ႉသွမ်းၸဝ်ႈသင်ႇၶႃႇႁဝ်းၶႃႈ တီႈဝတ်ႉမွၼ်းၼႆၵေႃႈ ဢွၼ်ၵၼ်မႃးလႆႈၼႆၶႃႈၼေႃႈ။ တိတ်းတေႃႇမႃးတီႈမုၼ်ၸၢင်းႁဝ်းၵေႃႈလႆႈ ဢမ်ႇၼၼ်ၵေႃႈ တိတ်းတေႃႇမႃးတီႈၸဝ်ႈသြႃႇႁဝ်းၵေႃႈလႆႈၼႆၶႃႈၼေႃႈ။ မုၼ်ၸၢင်းတေဢဝ်ပိူဝ်းထူဝ်းဝႆႉပၼ် တီႈၶလိပ်ႉမုၼ်ၸၢင်းၼႆႉၸွမ်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႆၶႃႈၼေႃႈ သင်ဝႃႈ ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵေႃႉလႂ်ၽႂ်လႂ် တီႈဢၼ်ယူႇတၢင်ႇၸင်ႇဝတ်ႉႁိုဝ် ယူႇ ၵေႃႉတီႈယူႇတီႈၵႆႁိုဝ်ၼႆ ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ မုၼ်ၸၢင်းတေဢဝ် ၶႂ်ႈႁူမ်ႈလူႇႁူမ်ႈတၢၼ်း ၵႃႈၶဝ်ႈသွမ်းၽၵ်းသွမ်း ၸဝ်ႈသင်ႇၶႃႇရႁၢၼ်း တီႈဝတ်ႉမွၼ်းႁဝ်းၶႃႈၼႆၵေႃႈ မုၼ်ၸၢင်းတေဢဝ်မၢႆလဵၵ်ႈပၼ်းၶျီး ၸဝ်ႈသြႃႇၶႃႈဝတ်ႉမွၼ်း ဝႆႉၼိူဝ်ၾဵတ်ႉပုၵ်ႉ မုၼ်ၸၢင်းၶႃႈၼႆႉၼေႃႈ။ ဢွၼ်ၵၼ်ႁူမ်ႈလူႇႁူမ်ႈတၢၼ်းမႃး တီႈဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ၵမ်းၸေႇတၼႃႇၼႆၶႃႈၼေႃႈ။ သင်ဝႃႈမႃးလႆႈၼႆၵေႃႈ ႁႂ်ႈသိုဝ်ႉ ပေႃးၶႂ်ႈလီတႄႉ ႁႂ်ႈသိုဝ်ႉၶွင် ႁႂ်ႈသိုဝ်ႉၼမ်ႉ ဢမ်ႇၼၼ်ၵေႃႈ သိုဝ်ႉၶဝ်ႈသၢၼ် သိုဝ်ႉၶႆႇၵႆႇမႃးလွင်းတီႈဝတ်ႉ မႃးလူႇမႃးတၢၼ်းတီႈဝတ်ႉၼႆႉ ၼိုင်ႈၶႅၼ်းလီၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ တင်းပေႃႈမႄႈတၵႃႇၶဝ်ၵေႃႈ တေလႆႈၵတ်းယဵၼ်ၸႂ်ဝႃႈ ႁဝ်းလႆႈလူႇလႆႈတၢၼ်းၼႆၶႃႈၼေႃႈ။ ၵူၺ်းၼႃႇ ပေႃးဝႃႈ ၽႂ်လႂ်မႃးဢမ်ႇလႆႈတႄႉတႄႉၼႆၵေႃႈ ဢမ်ႇၶႂ်ႈလူႇၶႂ်ႈတၢၼ်းယူႇၼႆၵေႃႈ ဢူၼ်းမႃး ပဵၼ် ပိူၼ်ႈႁွင်ႉဢႃႇ ပဵၼ် ဢူၼ်းမႃးတၢင်းပၢၼ်ႇငိုၼ်း တၢင်းပၼ်းၶျီးၵေႃႈလႆႈၼႆၶႃႈၼေႃႈ။ မုၼ်ၸၢင်းတေဢဝ်ပၼ်းၶျီး ၸဝ်ႈသြႃႇၶႃႈဝတ်ႉမွၼ်းဝႆႉ ၼိူဝ်ၾဵတ်ႉပုၵ်ႉ မုၼ်ၸၢင်းၶႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ မုၼ်ၸၢင်းၵေႃႈတေမႃးပွင်ႇလႅင်းၶၢဝ်ႇငၢဝ်း တီႈဝတ်ႉမွၼ်းႁဝ်းၶႃႈဝႃႈ တီႈဝတ်ႉမွၼ်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ မၼ်းလူဝ်ႇ လူဝ်ႇၼမ်ႉၵိၼ်ၼမ်ႉသုင်း ယဝ်ႉၵေႃႈ ၶဝ်ႈသၢၼ် ၶဝ်ႈသၢၼ် ၼမ်ႉမၼ်း ၵိရိယႃႇၶဝ်ႈၽၵ်းၼေႃႈ။ ယဝ်ႉၵေႃႈ တေပဵၼ်ၶႆႇၵႆႇၼေႃႈ လွင်ႈၶဝ်ႈသွမ်းၽၵ်းသွမ်းႁဝ်းၶႃႈၼႆႉၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ဢၼ်လိုၼ်းသုတ်းၼႆႉၵေႃႈ သင်ဝႃႈ ၽႂ်လႂ်ၶႂ်ႈမႃးၵၢပ်ႈလူႇ ၵၢပ်ႈသွမ်းၼေႃႈ ၶႂ်ႈမႃးၵၢပ်ႈသွမ်းတီႈဝတ်ႉမွၼ်းႁဝ်းၶႃႈၼႆၵေႃႈ မႃးလႆႈၼႆၶႃႈၼေႃႈ။ ပေႃးဝႃႈတီႈဝတ်ႉမွၼ်းႁဝ်းၶႃႈၼႆႉၼႆၵေႃႈ တေပဵၼ်ၸဝ်ႈသင်ႇၶႃႇတႆးႁဝ်းၶႃႈလၢႆလၢႆၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးယူႇ 90 ပၢႆ ၸမ်တေထိုင် 100 ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉ တၵႃႇသတ်ႉထႃး ပီႈၼွင်ႉတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ တီႈယူႇသဝ်းတီႈၼႂ်းၸိုင်ႈထႆးၼႆႉ တင်းမူတ်းတင်းသဵင်ႈ သဵင်ႈၵႃႈ ဝႃႈယူႇတင်းလၢႆတီႈလၢႆတၢင်းၼေႃႈ သင်ဝႃႈလႆႈႁၼ်လႆႈငိၼ်းယဝ်ႉၼႆၵေႃႈ သင်ဝႃႈမီးၸႂ်ၸေႇတၼႃႇ ၶႂ်ႈႁူမ်ႈလူႇႁူမ်ႈတၢၼ်းၼႆၵေႃႈ ဢွၼ်ၵၼ်မႃးႁူမ်ႈလူႇႁူမ်ႈတၢၼ်းလႆႈၼႆၶႃႈၼေႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ ၶႃႈမုၼ်ၸၢင်းၵမ်ႇၵေႃႈ မီးတင်းၶၢဝ်ႇငၢဝ်းဢၼ်ၼႆႉသေ မႃးပွင်ႇလႅင်း မႃးပိုၼ် မႃးလၢတ်ႈၼႄ တၵႃႇသတ်ႉထႃးၶဝ်ၼႆႉၼေႃႈ။ ပေႃးဝႃႈ ႁဝ်းမႃးယူႇမိူင်းၼႆႉ လုၵ်ႈလၢၼ်ႁဝ်းၵေႃႈ မႃးႁဵတ်းၸဝ်ႈသၢင်ႇၸဝ်ႈၸၢင်းယဝ်ႉ မႃးယူႇတီႈဝတ်ႉဝႃးၼႂ်းမိူင်းထႆးယဝ်ႉၼႆၵေႃႈ ပေႃးဝႃႈႁဝ်းၶႃႈၵူၼ်းတႆး ဢမ်ႇၸွႆႈၵၼ်ၼႆၵေႃႈ ဢမ်ႇႁူႉဝႃႈ ၽႂ်တေမႃးၸွႆႈႁဝ်းၼေႃႈ။ ယွၼ်ႉပိူဝ်ႈၼႆၵေႃႈ ယွၼ်းပွင်ႇလႅင်းၶၢဝ်ႇငၢဝ်း ထိုင်ပေႃႈမႄႈပီႈၼွင်ႉ တၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်း တီႈဢၼ်မီးၸႂ်ၸေႇတၼႃႇ ၶႂ်ႈႁူမ်ႈလူႇႁူမ်ႈတၢၼ်း တီႈဝတ်ႉမွၼ်းႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ မုၼ်ၸၢင်းၵေႃႈ တေပေႃးၶႃႈၼႆႉၵွၼ်ႇၶႃႈၼေႃႈ။